ၼွင်ႉပီႈလႅၼ်လႅင်းပွင်သႂ်ဢဝ်သႅင်ၶွင်ၼွင်ႉယိင်း ပီႈလီလႆႈမႃးၶိုၼ်း။ လိူၼ်ၼွင်ႉဢိူၺ်ပီႈ လိူၼ်ၼွင်ႉဢိူၺ်ပီႈၸၢႆး တႄႉဢၼ်ႁၵ်ႉၼၢင်းယူႇတႃႇသေႇ ႁၵ်ႉဢမ်ႇသေႇ တေႁၵ်ႉယိင်းၼွင်ႉသုတ်း ၸူဝ်ႈသုတ်းပၢၼ် ပေႁႂ်ႈၵႃႈယၢၼ်တႄႉဢေႃႈၼေႃႈ။ ဢေႃႈၶႃႈ ပီႈၼႆႉႁၢင်ႈလီတႄႉ ႁၼ်တေႃႇပႂ်ႉထွမ်ႇသေၵမ်းၶႃႈ။ ဝႃႈၵႃႈၶုၼ်ၸၢႆးၵုင်းၵၢင် ၽင်ၶဝ် ပူၼ်ႉၽင်သၢဝ်လဝ်ႈၶဵဝ် ပိူၼ်ႈပေႃးယွင်ႈငၢမ်းမႃးၵႃႈၼႆႉ။ ႁၢင်ႈထုၵ်ႇၽင်သွႆ ယုမ်ႇပေႃးယႂ်ႇၵႃႈမႃး ထုၵ်ႇၶမ်ႇတၢၼ်ႇသႅၼ်ၸွႆႈၼိုင်ႈပၼ်။ ႁၼ်ယဝ်ႉ ၸႂ်ၼွင်ႉပေႃး ႁိုင်ၵိုင်ႇ ႁိုင်ၵိုင်ႇ ဢၢင်ႈၶွၼ်ႇ။ ၵိုင်ႇပေႃးၶဝ်ႈပဵၼ် ၸိူဝ်ႉၶိူဝ်းငိုၼ်းတႆး လႆႈမီးၶေႃႈၵႂၢမ်းလၢတ်ႈထၢမ်မႃး ပုင်ႇမေႃယွင်ႈၶျေႃးဝၼ်း။ တေႃႈၼႆႉ သိၵ်ႈၵျႃႇၽၺႃႇ ဢိင်တၼွႆႉ ၶုၼ်သၢင်မိူင်းၼိူဝ်ၼၼ်ႉဢေႃႈၼႆႉ။ မေႃသင်ဝၼ်းၼိူဝ် မႃးလဝ်ႈလူႇၵူႈၽဝ်ႇ ဝႃႈၼၢင်းသၢင်တေဝႃႈၼွႆႉယွႆႈ ၵဝ်မီးၽိူဝ်ႇ။ လိူဝ်တီႈ ပေႃးလူင်မေႃယွင်ႈဢၼ်လၢတ်ႈၵႂၢမ်း ၵိုင်ႇၶုၼ်ၸၢႆး ၶႃႈၶုၼ်ၸၢႆး။ မေႃသင်ႇသွၼ်ဢၢၼ်ႇလၢႆတၢၼ်ႇပိင်ႇၺႃႇ ၽႃႇသႃႇပူၼ်ႉၶိူဝ်း ၸိူဝ်းႁဝ်းဢမ်ႇပၼ်ဝႆႉ။ တႆးတိုၵ်ႉသွင်ႇၼွင်ဢဝ်ၶုပ်ႉမိုဝ်း မိုတ်ႈၵိုဝ်းၵႂႃႇမိူဝ်းၼႃႈၶဝ်ႈၵႆ မိူဝ်းၼႃႈၶဝ်ႈၵႆၼၼ်ႉၼႆႉၼေႃႈ။ ငိုၼ်း ႁွင်ႉငိုၼ်း ၵိုၼ်းဝႆႈၼႃႈ ငိုၼ်းၶမ်းမီးၵူႈပၢႆမႆႉ ၽႂ်ၵႆႉၵေႃႈပဵၼ်ပုၼ်ႈမၼ်း ငိုၼ်းၼမ်တႃသမ်ႉပေႉ လႄႈလႂ်ၵေႃႈမျၢတ်ႈတိၵ်းတိၵ်း ငိုၼ်းၼမ်ၸၢင်ႈဢမ်ႇၽၢၼ် ၵၢၼ်ၼမ်ၸၢင်ႈဢမ်ႇၵွတ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵူၼ်ႇမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆပေႃး မၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃးမႃးၼႂ်းၵႄႈၵၢင် မၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆးထွင်ႇပိူင်ပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ လုၵ်ႈလၢၼ်ပီႈၼွင်ႉတႆး ၸဵမ်ဢၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၼင်ႇႁိုဝ်တေလီတေၵျႃႉ ဢဝ်ဢေႃးၸႃႇဢႃႇႁႃႇရ ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ပျႃးၼႄပၼ်ၵၼ် ၸႃႇၵ ၸႅၵ်ႇမႅင်ႇၽႄသျႄးပၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇႁွၼ်လိုမ်းလႆႈ တီႈမိူင်းလွႆ ၸိုင်ႈတႆးႁဝ်းႁႃယူႇ ဢပုမ်ႇဢွၼ်ႇမီးမႃး ၶုၼ်သၢမ်လေႃးၼၢင်းဢူးပဵၼ် ႁၵ်ႉ ၵၼ်ႉပေႃးလႆႈတၢႆၽႃႈ ၶေႃၶူမ်ၵွပ်ႈလွင်ႈ လူၺ်ႈတၢင်းႁၵ်ႉၶဝ်ယူႇ။ ႁၢတ်ႇယၢၼ်သၢမ်ပီမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸႂ်မႂ်းလႆႈယူႇၵႆၼၢင်း မႃးၵေႃႈတၢင်းႁၵ်ႉဢမ်ႇႁၢႆ။ သၢႆၸႂ်ပီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ။ ယူႇယၢၼ်ၵႆၵေႃႈဢမ်ႇၸၢင်ႈလိုမ်း သူၶဝ်မီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸႂ်ႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူင်းႁဝ်း မွၵ်ႈၵွၼ်ႇသမ်ႉပေႃးလႅင်းၶေႃး ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်ႈ ၸွမ်းလွင်ႈႁၵ်ႉႁဝ်းလႄႈသူ တေမႃးၶေႃၶူမ်ၽွင်းမိူဝ်ႈ မီးမိူင်းၵႆ။ ၵႂႃႇယူႇႁိမ်းလႂ် မိူၼ်ပေႃးႁၼ်ႁၢင်ႈငဝ်းၵေႃႉႁၵ်ႉဢွၼ်ႇ မီးယူႇႁိမ်းၸႂ် ၸႂ်ပိဝ်ၸွမ်းလူမ်းမိူဝ်ႈယဝ်ႉ ၼွၼ်းၽၼ်ၵေႃႉႁၵ်ႉတၢမ်ၸႂ် ၽွင်းမွၵ်ႈၵွၼ်ႇၵီႈ မိူဝ်ႈၶၢဝ်းၵတ်းယၢမ်းလဵဝ် ႁၢတ်ႇယၢၼ်သၢမ်ပီမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸႂ်မႂ်းလႆႈယူႇၵႆၼၢင်း မႃးၵေႃႈတၢင်းႁၵ်ႉဢမ်ႇႁၢႆ။ သၢႆၸႂ်ပီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ။ ယူႇယၢၼ်ၵႆၵေႃႈဢမ်ႇၸၢင်ႈလိုမ်း သူၶဝ်မီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸႂ်ႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူင်းႁဝ်း မွၵ်ႈၵွၼ်ႇသမ်ႉပေႃးလႅင်းၶေႃး ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်ႈ ၸွမ်းလွင်ႈႁၵ်ႉႁဝ်းလႄႈသူ တေမႃးၶေႃၶူမ်ၽွင်းမိူဝ်ႈ မီးမိူင်းၵႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးထွင် ပိူင်ပၼ်ၵၢမ်ႇ ၸတႃႇဝႃႇသၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လေႃးၵ လေႃးၵီႇယ လေႃးၵုတ်ႉတရ တေလီတေၵျႃႉ တေလႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝၸၢတ်ႈပၢၼ်ၵူၼ်းၸွမ်းၵၼ် မီးဝႆႉပၼ်ၸေႉၸုင်ႇ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး။ ထိုင်ၶိင်ႇၼႃႇလီႇၵွင်မူင်းယၢမ်းမျၢတ်ႈယဝ်ႉဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းမႂ်ႇသုင်ၶႃႈဢေႃႈ။ ယွၼ်းႁူမ်ၸူမ်းႁပ်ႉတွၼ်ႈတေႃႇ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၽိတ်ႈမွၵ်ႇလၢတ်ႈပၼ်လုၵ်ႈလၢၼ် ပႆႇလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼႆၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ႁူပ်ႉထူပ်းထိုင်ၺႃးၵၼ်မိူဝ်ႈၼႆႉ တႄႇငဝ်ႈၶၢဝ်းၼႃႇလီႇၵွင်မူင်းယၢမ်းမႃး ႁူပ်ႉထူပ်းၺႃးၵၼ်ၵေႃႈ လႆႈဢဝ်ၼမ်ႉၵႂၢမ်း မူႇမုၵ်ႉၸုမ်းၶွင် ၸၢႆးလွၼ်ႉမွၼ်း မိူဝ်ႈလဵဝ်ၵေႃႈ ပဵၼ်ပေႃႈထဝ်ႈလွၼ်ႉမွၼ်းၵႂႃႇယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ လႆႈလေႃႇမုၼ်တူၼ်ႈၸႂ်ပၼ်သေလႄႈ လႆႈဢဝ်ၵွင်မွင်း ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး လေႃႇမုၼ်တူၼ်ႈၸႂ်ပၼ်မဝ်ႇၵႃး ၵဵဝ်ႇၸႃး လႆႈဢဝ်ၼမ်ႉၵႂၢမ်း ဢမတႃႇ တၢင်းတႅမ်ႈတၢင်းႁွင်ႉ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ၽၢတ်ႇဝၢၼ်ႈ ၽၢတ်ႇယၢၼ်သၢမ်ပီမိူင်း ပဵၼ်တၢင်းတုၵ်းယွၼ်းၶွင်ပေႃႈထဝ်ႈ တီႈယူႇတၢင်းဝူဝ်းလၢႆး ၼွင်ႉယိင်းၼွင်ႉၸၢႆး တီႈၸိူၵ်ႈထွမ်ႇၼႃႇ တီႈယူႇတၢင်းမိူင်းၽၢင် ပီႈၼွင်ႉၸႆးပၵၢၼ် မႄႈဢၢႆႇတႃႈတွၼ်း ပီႈၼွင်ႉႁဝ်းၶႃႈ ပႂ်ႉႁပ်ႉထႃႈပုၼ်ႈၽွၼ်း ပီႈၼွင်ႉပုင်းထုၼ် တၢင်းတႃႈၶီႈလဵၵ်း ပီႈၼွင်ႉႁဝ်းၶႃႈ တၢင်းရယွင်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ပီႈၼွင်ႉလမ်းပၢင်း ပီႈၼွင်ႉၸိူဝ်းၸႃႉ တိုၵ်ႉၵႂႃႇလူင်းဢလၢင်းၵၼ်ယူႇ ယူႇတၢင်းမိူင်းထႆး ပွတ်းၸၢၼ်းၵေႃႈမီးၼေႃႈ တီႈလႆႈထွမ်ႇငိၼ်းၵၼ် လႆႈၵုသူဝ်ႇၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ တီႈလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼေႃႈ။ ပီႈၼွင်ႉႁဝ်းၶႃႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်းလူး ၵေႃႈတေလႆႈၵုသူဝ်ႇၸွမ်းၵၼ်ၶႃႈ။ ၵုသူဝ်ႇတီႈၼႆႈ ၸႂ်ႉလႆႈၸမ် လႆႈႁပ်ႉၶၢမ်ႇ လႆႈၸၢတ်ႈၼႆႉၸၢတ်ႈၼႃႈ လွင်ႈၵုသူဝ်ႇ ဢၵုသူဝ်ႇၵေႃႈ မိူၼ်ၼင်ႇၵၼ်ၶႃႈ။ ၽႂ်လႂ်မိူၵ်ႈလိူင်ႇ ၽႂ်လႂ်ႁိူင်းၵိူင်း ၽိတ်းပိူင်ၼႂ်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၵေႃႈတေမႃးသၢၼ်ၶတ်း တၢင်းလီတၢင်းမျၢတ်ႈ ၸၢတ်ႈၼႆႉၸၢတ်ႈၼႃႈ။ ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ် ႁႂ်ႈႁဝ်းၶႃႈ မီးတၢင်းမၵ်းမၼ်ႈမၼ်ႈၵိုမ်းယူႇဝႃႈ ႁႂ်ႈမီးႁိရိဢေႃးတပ်ႉပ လီဢၢႆတေႃႇဝူတ်ႈတေႃႇၵၢမ်ႇ တၢင်းမိူၵ်ႈတၢင်းလိူင်ႇ ပိူၼ်ႈႁၼ်ၵေႃႈယဝ်ႉ ဢမ်ႇႁၼ်ၵေႃႈယဝ်ႉ ပိူၼ်ႈႁူႉၵေႃႈယဝ်ႉ ဢမ်ႇႁူႉၵေႃႈယဝ်ႉ ႁႂ်ႈႁဝ်းၶႃႈ လႆႈဢဝ်မၢၵ်ႇႁူဝ်ၸႂ် တၢင်းပၢႆးဝူၼ်ႉ ႁႂ်ႈမၼ်းၸႅတ်ႈၸႅင်ႈ ထွင်ႇပိူင်ပၼ် တၢင်းလႅင်းပၢင်ႇ ဝၸီႇၵမ်ႇ မၼေႃးၵမ်ႇ ၵႃႇယၵမ်ႇ ႁႂ်ႈမူတ်းႁႂ်ႈသႂ် ၸႂ်ၸႅတ်ႈၸႅင်ႈ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး ပွင်ႇဝႃႈ ႁဝ်းၵဵဝ်ႇၸႃးလွင်ႈလႂ်ၵေႃႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ ပဵၼ်ၼင်ႇၼႆၶႃႈၼေႃႈ။ ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇၽႆးၸပ်းတဵၼ်းတႆႈ မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်းၵႆႇၽႆးၸပ်းတဵၼ်းတႆႈ တင်းမိူင်းတႆးလႄႈမိူင်းထႆး လႆႈလီၼႃႇၶႃႈ ဝၼ်းမိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းဢင်းၵႃႇ ဝၼ်းၵၢၼ်း တီႈ 16 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ်ၸဵင်လွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ လိူၼ်ၸဵင် ပွင်ႇဝႃႈပဵၼ်လိူၼ်ႁူဝ်တီႈ 1 ၶွင်ပီႈၼွင်ႉတႆးႁဝ်းဢေႃႈ။ ၽၢႆႇပေႃးလိူၼ်ၸဵင်ၵေႃႈ ပွင်ႇဝႃႈပဵၼ်လိူၼ်ၵိၵ်ႈ ပေႃးလပ်းၵေႃႈ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19 လိူၼ်ၸဵင်လွင်ႈ 14 ၶမ်ႈ။ ၸိူဝ်းၸႃႉမီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ် လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇၽႆးၸပ်းတဵၼ်းတႆႈ တႃႇတီႈတေတႆႈပႅတ်ႈၵၼ်ၼႆၵေႃႈ ဝၼ်းတႆႈပႅတ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19 လိူၼ်ၸဵင်လပ်း ၸုမ်ႇၽႂ်ၸုမ်ႇမၼ်းၵေႃႈၸုမ်ႇၸုမ်ႇ ဝၼ်းၼၼ်ႉ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈတႄႇဢဝ် လိူၼ်ႁူဝ်တီႈ 1 လိူၼ်ၸဵင် ပီႈၼွင်ႉတႆး လိူၼ်မူၼ်းၵူႈႁူၺ်ႇႁူၺ်ႇ လိူၼ်လပ်းၵူႈႁူၺ်ႇႁူၺ်ႇ ၼင်ႇႁိုဝ်ႁဝ်းၶႃႈတေလႆႈ ၵူဝ်းၵႆႇၽႆးၸပ်းတဵၼ်းတႆႈ ပၢၼ်ၵူၼ်း တေလႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝၸၢတ်ႈပၢၼ်ၵူၼ်း လီၼႃႇ။ ယႃႇပေလႆႈၵၢတ်ႇလႆႈၵျႃႉ ၸိူဝ်းၸႃႉမီးပၵ်းပိူင် ၸိူဝ်းၸႃႉမီးယိူင်းမၢႆ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးလိူၼ်ၸဵင် ပဵၼ်လိူၼ်ႁူဝ်တီႈ 1 ပီႈၼွင်ႉတႆးယဝ်ႉ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ၵျႃႇတေႇလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ႁူပ်ႉထူပ်းၺႃး ဝၼ်းၵျႃႇတေႇလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း ပိူၼ်ႈလႄႇၵၼ် ၶဝ်ပဵၼ်ၵူၼ်းၵျႃႇတေႇၸၼေႇလူး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈလိူၼ်ၸဵင် လီၵူဝ်းၵႆႇ တႆႈၼႃႈ ယႃႇပေလႆႈၵၢတ်ႈလႆႈၵျႃႇ။ တႃဝုၼ်ပုၼ်ႈၽွၼ်းႁဝ်း တေႁၢမ်ႈထိင်းၵေႃႈယဝ်ႉ၊ တႃဝုၼ်ပုၼ်ႈၽွၼ်းႁဝ်း တေထွင်ႇပိူင်းပၼ် ၵၢမ်ႇၸႃႇတႃႇဝႃႇသၼႃႇႁဝ်းၵေႃႈယဝ်ႉ၊ တႃဝုၼ်ပုၼ်ႈၽွၼ်းႁဝ်း ၶႃႈတေၶတ်းသီႇသုၵ်ႈသူၺ်ႈလၢင်ႉ တၢင်းတိမ်ႇလီၵေႃႈယဝ်ႉ၊ ႁႂ်ႈမၼ်းလႆႈၽၢတ်ႇတူဝ်ၽၢတ်ႇၸႂ် ၽၢတ်ႇႁိူၼ်းၽၢတ်ႇယေး ၽၢတ်ႇဢုၵ်ႉၸႃႇပိၵ်ႉၸေးႁဝ်း၊ ယႃႇပေလႆႈမႃးယႃႉတဝ်ႈၵဝ်း ၵၢမ်ႇၸႃႇတႃႇဝႃႇသၼႃႇႁဝ်း၊ ယႃႇပေႁႂ်ႈမၼ်းဝဝ်းမၼ်းမွင် တူၵ်းထွင်ႇယူႇၼႂ်းသၽႃႇဝလႂ်ၵေႃႈယဝ်ႉ။ ယႃႇပေႁႂ်ႈ ၽေးၶဵၼ်ဢၼ်ႇတရႄႇ ၽီၵႂႃႇ ၽီၵေႃႈယဝ်ႉ ၵူၼ်းၵေႃႈယဝ်ႉ ၽေးဢၼ်ႇတရႄႇၵေႃႈယဝ်ႉ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၵေႃႈယဝ်ႉ ယႃႇပေလႆႈမႃးယႃႉတဝ်ႈၵဝ်းတေႃႇ တၢင်းပဵၼ်ယူႇၼႂ်းပၢၼ်ၵူၼ်း။ လိူၼ်လပ်းပိူၼ်ႈထိုင်လႄႇၵၼ် 108 ၶတ်းသီႇသုၵ်ႈသူၺ်ႈလၢင်ႉပႅတ်ႈ ၶိင်းသထေးၼၢႆးသထေး ၽူဝ်တင်းမေး တီႈပိူၼ်ႈယုမ်ႇယမ်တူၺ်းဢဝ်ၶႃႈ၊ ပိူၼ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇၶႃႈ၊ လႆႈၵိၼ်ၶဝ်ႈႁူမ်ႈၽိူၼ် တူၺ်းလိူၼ်ႁူမ်ႈႁူၺ်ႇ ဝူၺ်ႇမဵတ်ႉတႃႇႁူမ်ႈႁွင်ႈ ၵမ်ၸွင်ႁူမ်ႈလူင် သူင်ႇတၢင်းႁၵ်ႉတၢင်းပႅင်းတေႃႇၵၼ်၊ ၽူဝ်မေးဢမ်ႇလႆႈမေႃးမေးၵၼ်ၶႃႈ၊ ဢမ်ႇလႆႈထုပ်ႉဢမ်ႇလႆႈပေႃႉတေႃႇၵၼ်၊ ၽူဝ်လႆႈၵိၼ် မေးလႆႈၵိၼ်၊ ၽူဝ်လႆႈၼုင်ႈ မေးလႆႈၼုင်ႈ၊ ဢမ်ႇသိူင်ႇသိမ်းၵိၼ်တေႃႇၵၼ်။ ၽႄပၼ်ၵၼ်ၵိၼ်ၵၼ်ၼုင်ႈ တုၵ်ႉၶႁူမ်ႈၶီ မီးႁူမ်ႈၸမ်ႉ ႁပ်ႉၶၢမ်ႇၽွၼ်းလီၸွမ်းၵၼ်။ ၸေႇတၼႃႇပဵၼ်ၼင်ႇၼႆၶႃႈ။ ၼင်ႇႁိုဝ်ပီႈၼွင်ႉတႆးၸိူဝ်းၸႃႉ မွင်ၵေႃႉမွင်ၵူၼ်း မွင်ၸုမ်းမွင်ၸိူဝ်း ၸႃႉၸိူဝ်းၼႆႉ ၵိူတ်ႇမႃး ဢမ်ႇလႆႈယူႇၵၢၼ်ယူႇၵျွင်း ဢမ်ႇမေႃလိၵ်ႈမေႃလၢႆး ဢမ်ႇမေႃၶူႈၵူၼ်း ဝူၼ်ႉပႃႈၼႃႈပႃႈလင် ဢမ်ႇမေႃသွၼ်ဢမ်ႇမေႃတွၵ်ႇ။ ၼင်ႇႁိုဝ်တေမေႃသွၼ်မေႃတွၵ်ႇ ၼင်ႇႁိုဝ်ဢႃႇယုဝႃႇသၵ်ႉတေယိုၼ်းယၢဝ်းၵႂႃႇၼႃႈ ထိုင်လႆႈၽိုၼ်ႉၽႄပျႃးၼႄပၼ် ၵူႈမိူဝ်ႈၵူႈဝၼ်း။ ဢၼ်ၼႆႉ ႁဝ်းတၢၼ်ႇလီႁဵတ်း ၽႂ်တၢၼ်ႇလီႁဵတ်းၼႅတ်ႈလူးၼႆ။ လွင်ႈၼႆႉ ႁဝ်းတၢၼ်ႇလီႁဵတ်းထိူင်းဢိတ်းၼိုင်ႈလူးၼႆ။ ႁႂ်ႈပီႈၼွင်ႉတႆး မီးတၢင်းၶႅၼ်ႇလူင်ႉလႅၼ်ႇ ထိုင်ႁႂ်ႈပီႈၼွင်ႉတႆး လႆႈပႆၼႂ်းသဵၼ်ႈတၢင်း မႁႃႇမဵတ်ႉတႃႇယႂ်ႇလူင်။ လိူၼ်လပ်းမႃး ပိူၼ်ႈလႄႇၵၼ် 108 ၶႃႈ၊ ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ တႃႇပီႈၼွင်ႉတႆး တေလႆႈလႅၵ်ႈလၢႆႈယုၵ်ႉယွင်ႈ ၼႂ်းၸၢတ်ႈပၢၼ်ၵူၼ်း။ ၵူၺ်းၼႃႇ ဝၼ်းဢၢင်ႇၵႃႇ ၸိူဝ်ႉၶိူဝ်းတႆးမိူဝ်ႈၼႆႉ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈၶႃႈ၊ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်ဢေႃႈ။ ဝႅဝ်ႉၵေႃႈပၢႆႈ ပေႃးမိူဝ်ႈၼႆႉ တၢင်းတိမ်ႇလီ တူၵ်းသႂ်ႇတီႈၽႆး ဢမ်ႇလီဢမ်ႇလႄႇ တေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်ၶႃႈ။ ဢမ်ႇလီဢမ်ႇလႄႇ တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း သိုဝ်ႉၺႃးဝၼ်းဢၢင်ႇၵႃႇ။ တေၵိၼ်ၶဝ်ႈမိူဝ်ႈလႂ်ၵေႃႈ မေႃးမေးၵၼ်ယူႇတႃႇသေႇ။ ၵေႃႉတီႈပဵၼ်မေး ၶတ်းၸႂ်ၵျိူဝ်းၸႃး၊ ဢူဝ်ႈ ဢၼ်ၼႆႉ ၽူဝ်ၵဝ်ၵျိူၵ်ႈၵိၼ်ၼႃႇၼေႃႈ၊ ဢၼ်ၼႆႉ လုၵ်ႈၵျိူၵ်ႈၵိၼ်ၼႃႇၼေႃႈ။ တိုၵ်ႉႁႅၼ်းပိူၼ်ႈၶဝ်ႈမႃး မႄႈၽူဝ်တိုၵ်ႉၶဝ်ႈႁိူၼ်းမႃး မေႃးၸဵမ်မိူဝ်ႈတမ်ႈ ပႆၶဝ်ႈဝဵင်းႁိူၼ်းပုၼ်ႉ ႁဵတ်းၵႂႃႇႁဵတ်းမႃး မႃးထၢမ်ပိတ်ႉၽိူၼ်ၶဝ်ႈၽိူၼ်ၽၵ်း ပေႃႉမေႃႈပေႃႉဝၢၼ်ႇ ၽၢင်မေႃႈၽၢင်ဝၢၼ်ႇ ၼၼ်ႉၵွပ်ႈပိူဝ်ႈဝႃႈ သိုဝ်ႉၺႃးဝၼ်းဢၢင်ႇၵႃႇၵေႃႈ ပုၼ်ႈၼိုင်ႈ ဢမ်ႇမေႃႁၢမ်ႈထိင်း ၼႂ်းမၢၵ်ႇႁူဝ်ၸႂ်တူဝ်ၸဝ်ႈၵဝ်ႇ ၸႂ်တေႃးသပဵၼ်ယႂ်ႇ ဢီႈသင်ၵေႃႈ ပေႉၵိၼ်လုၵ်ႈၵိၼ်မေး ၼႂ်းၼႃႈႁိူၼ်းတႃယေး ၽႂ်လႂ်ပေႃးယူႇၸွမ်းလႆႈ။ ၵူၺ်းၼႃႇ ပေႃးတၢင်းၼွၵ်ႈႁိူၼ်းတႄႉ ဢလူဝ်းလူဝ်းလူဝ်း ဢူဝ်ႈ ၵႂႃႇတၢင်းလႂ် ယွင်ႈယွင်ႈဢၢမ်းဢၢမ်း ပိူၼ်ႈၵူႈပေႃးၸေႉပေႃးၸုင်ႇ ၵူႈၸိၼ်ႇ ၵူႈသီႇၼႃႈမိူင်းပႅတ်ႇၽၢႆႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေယူႇၵၼ် ယူႇလူၺ်ႈၵၼ်လႆႈလီၼႆလႄႈ ဝၼ်းဢၢင်ႇၵႃႇ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶႃႈ ၵႅတ်ႇၵဵင်း မေႃႈၶဝ်ႈမေႃႈၽၵ်းၼႆ ၶိူင်ႈၸၢၵ်ႈ ဢမ်ႇၸႂ်ႈၶေႃႈႁၢမ်ႈသီး။ ၵူၺ်းၼႃႇ ၼင်ႇႁိုဝ်ပီႈၼွင်ႉတႆး တေလႆႈယူႇတဵတ်ႇယဵၼ် တေလႆႈယူႇၼႂ်းၵႄႈၵၢင် တီႈမၼ်းတဵမ်လူၺ်ႈၽေးၶဵၼ်ဢၼ်ႇတရႄႇ တႄႇၼႃႈႁိူၼ်းယဝ်ႉ ၼင်ႇႁိုဝ် ပဵၼ်ႁိူၼ်းပဵၼ်ယေး ပဵၼ်ၽူဝ်ပဵၼ်မေး လႆႈပဵၼ်ၶိင်းသထေး ၼၢႆးသထေး ပီႈၸေးၼၼ်ႉ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၸေႇတၼႃႇပဵၼ်ၼင်ႇၼႆၶႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈငိုၼ်းၶမ်း။ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်းဝႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆႇမႃး ၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈပႆႇပဵၼ်ပုၼ်ႈၽွၼ်းလီ။ ၵမ်ႇၽႃႇၽႃႇတၢႆဝႃႈ ၵမ်ႇၵႂႃႇၶီႈတူၵ်းၽင်ႇႁိုၵ်ႉၽင်ႇႁူၺ်ႈဝႃႈ ၵမ်ႇၺႃးပိူၼ်ႈဢဝ်လၢၵ်ႈၼၢၵ်ႈမႃးငႃႈၵိၼ်လၢႆဝႃႈ ၼၼ်ႉၼႃႇ ပိူၼ်ႈလီႁဵတ်းဝူဝ်း မိူဝ်ႈၼႆႉ ငိူင်ႉဝႄႈဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၵႅပ်ႉတိၼ် ပႆႇလီၶႃႈ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ ပေႃးပဵၼ်ပၢင်ပွႆး တီႈမၼ်းပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈလႆႈလီၵေႃႈ သိုဝ်ႉသတ်းလဵင်ႉလႆႈ ငိူင်ႉဝႄႈ ဝူဝ်းမဵဝ်းလဵဝ် ၵွပ်ႈပိူဝ်ႈတၢင်းႁိုင် ပိုင်ႈသႂ်ႇၽႃႉတီႈသႅင် ၶီႈတူၵ်းသႂ်ႇၼင်ႇၽၢတ်ႇ 66 ပၼ်ၶိုၼ်းလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇၽၢတ်ႇ 15 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇႁဝ်းၶႃႈတေသူးတွင်းတိူင်ႇ တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် တေယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ တေၵႂႃႇၵပ်းသိုပ်ႇ ၸွမ်းၸႄႈတွၼ်ႈၸွမ်းဢိူင်ႇ လွင်ႈဝႂ် လွင်ႈတၢင်းပဵၼ်ယူႇ လွင်ႈၵႂႃႇလွင်ႈမႃး လွင်ႈၵႃးလွင်ႈလေႃႉ လွင်ႈႁပ်ႉၵိၼ်ၸၢင်ႈတေႃႉတၢင်ႇ ၵူႈသမ်ႇၵူႈလွင်ႈ ၼင်ႇႁိုဝ်ပိူၼ်ႈတေဢမ်ႇပရမတ်ႉထၢင်ႇလဵၵ်ႉထိူမ်လူင်တေႃႇႁဝ်း ပိူၼ်ႈတေမီးတၢင်းမဵတ်ႉတႃႇတေႃႇႁဝ်း တေဝီႇယၢမ်း ၶႅမ်ႉလီၼႃႇ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉၼႃႇၶႃႈ။ မိူဝ်ႈၼႆႉ ပီႈၼွင်ႉ ႁဝ်းၶႃႈ ပၢႆပေႃးယုၵ်ႉ ၶီႇတူၵ်းသႂ်ႇၼင်ႇပၢတ်ႇ ႁူဝ်ႁူၵ်းပၼ်ႇၶိုၼ်ႈ ၸိုဝ်ႈဝႃႈ သႃႇထုယုၵ်ႉ။ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ ၵၢၼ်ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ပၢႆပေႃး ၽုၵ်ႇသွမ်ႈမိူဝ်ႈၼႆႉ ဢဝ်ယွတ်ႈဢဝ်ဝႂ်လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသလေႃးၵ တေၸႃႉႁဵတ်း တေၸႃႉႁႅၵ်ႈ တေလီတေမျၢတ်ႈ တေမၢၵ်ႈမီး ပေႉၸေႉၸုင်ႇၵႂႃႇ လႆႈလီၼႃႇ ၼႂ်းဝၼ်းမိူဝ်ႈၼႆႉ။ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ သၢႆၶူၼ်ႁူဝ်လႆႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢမ်ႇမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း တၢင်းမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပေႃးယူႇဝဵင်းၵဵင်းမႆႇ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူႈၵႆႇၽႆးၸပ်းတဵၼ်းတႆး ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ တီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပီႈၼွင်ႉၼွင်ႁွႆၼႄႇ ပီႈၼွင်ႉသလပီး မူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉ ပီႈၼွင်ႉလွၼ်းၸၼ်ႇၼႄႇ ပီႈၼွင်ႉသၼ်ၵမ်ပႅင်းၼႄႇ ပီႈၼွင်ႉသလပီးၼႄႇ ပီႈၼွင်ႉတၢင်းမႄႈၵႃႉ လွႆသၵဵတ်း ၸႃႉၸိူဝ်းၼႆႉ ပီႈၼွင်ႉမူင်ႈတူၼ်း ၸႃႉၸိူဝ်းၼႆႉ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၸမ်ၼႃႇ ပီႈၼွင်ႉႁဝ်းၶႃႈ။ ၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူၼ်းဢမ်ႇဢိမ်ႇၵိုၼ်းၵႂႃႇယဝ်ႉၵေႃႈ ဢမ်ႇလႆႈတူၵ်းလၢတ်ႈတူၵ်းလိုၼ်း တိုၼ်းတေလႆႈပူႇၸေႃႇၶွင်တႄႉတႄႉမႃး ၵူႈၵႆႇၽႆးၸပ်းတဵၼ်းတႆး ပူႇၸေႃႇလႆႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈၼေႃႈ။ ဢၼ်လႂ်ဢမ်ႇပွင်ႇၸႅင်ႈလႅင်းလီ တွင်ႈထၢမ်တိူင်ပၢင် ဢုပ်ႇဢူဝ်းလႅၵ်ႈလၢႆႈ တၢင်းႁူႉတၢင်းမေႃ တၢင်းႁူႉတၢင်းႁၼ် တေႃႇၵၼ်လႆႈ တီႈမၢႆၽူင်း ၶႃႈႁဝ်းပွတ်ႇၸေႇတီႇပၢၼ်ၵဝ်ႇၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းႁၢင်လူင် သၼ်ပူႇလႄႇ ၼွင်ၵႅဝ်ႈ ၵႂႃႇတီႈသႅင်ႇမႃႇလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇ ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပူႇၸေႃႇတီႈသႅင်ႇမႃႇလႆးသမုၼ်ၽႆး။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈဢေႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ၶႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပူႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ သႅင်ႇၶၢႆၶူဝ်းလူႇဝႃႈ တီႈၼၼ်ႈတီႈၼႆႈဝႃႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈဝႃႈ ဢမ်ႇၸႂ်ႈလႃးလႃး ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၼေႃႈ။ မီးႁႂ်ႈပူႇၸေႃႇၵူဝ်းၵႂႆႇတီႈလဵဝ် တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႈ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ယူႇတၢင်းလင်လွႆဢိၼ်းထၼူၼ်း ၸႃႉၸိူဝ်းၼႆႉ ၵႂႃႇပူႇၸေႃႇတီႈမႄႈၸႅမ်ႇဢေႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈဢေႃႈၼေႃႈ။ သုင်ၶႃႈ။ မႂ်ႇသုင်ၶႃႈဢူး။ ဢေႃႈ ဝႃႈႁိုဝ်လူး။ ဢူးၶႃႈ လုၵ်ႈသေလႆႈတႆႈတဵၼ်းဝႃႈလႆႈလီ လုၵ်ႈယိင်းၵေႃႈဢမ်ႇလႆႈထူဝ်းႁႃဢူးႁိုင်ဢေႃႈ။ မွၵ်ႈ 10 ဝၼ်း 20 ဝၼ်းၼႆႉလူး။ ဝၼ်းထီႉ 19 လူး ဝၼ်းလိူၼ်ၶဵင်ႇလပ်းတႆႈ 8 ဝၼ်းလိူၼ်ၵမ်မႂ်ႇ 1 ၶမ်ႈ တႆႈဢဝ်ၼႃႈ။ ဢေႃႈ ဝၼ်းထီႉ 19 ၼႆႉၶႃႈၼေႃႈ။ ဢူးၼေႃႈ။ 19 တႆႈ 8 ဝၼ်းထီႉ 20 တႆႈဢဝ်ၼႆၼေႃႈ။ ဢေႃႈ ဢေႃႈ ဢေႃႈ။ 19 ၼၼ်ႉၵေႃႈ တေလႆႈပွႆႇယၢင်ႇလီၶႃႈ ဢူး တီႈဢူးလၢတ်ႈတႄႉႁဵတ်းယဝ်ႉဢႃႈၶႃႈ တႄႇဝႃႈ ဢၼ်တီႈတေမိူဝ်ႈၽုၵ်ႈ တီႈဝၼ်းတႆႈတဵၼ်းၼႆႉ ၶဝ်တေလႆႈႁဵတ်းလီၶႃႈ။ ဢေႃႈ ဝၼ်းတီႈတႆႈတဵၼ်းၼၼ်ႉ ဢၢပ်ႇၼမ်ႉမၢၵ်ႇၶွၼ်ႇမႁၢၼ် ဝၼ်းထီႉ 19 ၼၼ်ႉၼႃႈ။ ဢေႃႈ ဢေႃႈ ယဝ်ႉၵေႃႈ ပွႆႇၵႂႃႇ ပွႆႇယၢင်ႇလီၶႃႈ ဢူး ပွႆႇၼူၵ်ႉ ပွႆႇယၢင်ႇလီၶႃႈ။ မၼ်းတေတႄႉမီးဢိတ်းယူႇၶႃႈၼႃႈ မၼ်းဢိတ်းၼႆႉ မၼ်းတိုၼ်းႁၢင်ႈၶႃႈၼႃႈ ဢူးၼႃႈ မၼ်း ပဵၼ်ႁၢင်ႈ လီလီၵေႃႈ ဢူး။ ပွႆႇပႃလုၵ်း ပႃလုၵ်းထႅင်ႈသၢမ်တူဝ်။ ဢေႃႈ ဢေႃႈ ဢေႃႈ။ ပႃလုၵ်းထႅင်ႈသၢမ်တူဝ်ၼႃႈ။ ဢေႃႈ ဢေႃႈ ဢူး။ ပွႆႇ ပႃလုၵ်းသၢမ်တူဝ်။ ဝၼ်းထီႉ 19 လိူၼ်ၸဵင်လပ်းၼၼ်ႉၼေႃႈ။ ဢေႃႈ ဢေႃႈ ဢေႃႈ။ ယဝ်ႉၵေႃႈ ၵိၼ်မၢၵ်ႇ ၵိၼ်ဢၼ်ၼႆႉ ၵိၼ်ၼမ်ႉမၢၵ်ႇၶွၼ်ႇမႁၢၼ် မဵတ်ႉမၢၵ်ႇၶွၼ်ႇမႁၢၼ် တင်းၽူဝ်တင်းမေးၼႃႈ။ ဢေႃႈ ဢေႃႈ ဢေႃႈၶႃႈ။ ဢူး။ သၢမ်မဵတ်ႉ ႁႃႈမဵတ်ႉလႆႈၼေႃႈ။ ဢေႃႈ ဢေႃႈ ဢေႃႈ။ တီႈလႆႈမႃးၸွမ်းတဵၼ်းၼၼ်ႉၼႃႈ။ ဢေႃႈ ဢေႃႈ ပိူၼ်ႈၼႆႉၶႃႈ လႆႈၵႂႃႇတဵၼ်းဝႆႉၶႃႈ မိူဝ်ႈၼႆႉတႄႉ ဢဝ်သွင်ၶျုတ်ႉ။ ဢေႃႈၶႃႈ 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 ယိၼ်းလီ။ ၸူမ်းၼမ်ၼမ်ၶႃႈ ဢူး မႂ်ႇသုင်ၶႃႈ။ ၶႃႈ ၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈ ပေႃႈၶႃႈ ၶႂ်ႈယွၼ်းထၢမ်တူၺ်း မိူဝ်ႈၼႆႉ ပေႃးၵႂႃႇသိုဝ်ႉၶမ်း တွင်ႈတေလႆႈႁႃႉၼႄႇ။ ၵူၼ်းဝၼ်းသင်လုၵ်ႈ။ ဝၼ်းပုတ်ႉဢေႃႈ။ ဝၼ်းပုတ်ႉ ဝၼ်းထီႉ 17 ၸင်ႇၵွႆႈသိုဝ်ႉလုၵ်ႈ။ ဢေႃႈ။ ဝၼ်းထီႉ 17 သိုဝ်ႉၶႅမ်ႉၼႃႇလုၵ်ႈၼႃႇ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းႁူၺ်ႈၶႆႉၶႃႈဢေႃႈပေႃႈ။ ႁူၺ်ႈၶႆႉ ၵဵင်းႁၢႆးၼႆႉ။ ႁူၺ်ႈၶႆႉ တၢင်းဝဵင်းႁႅင်ၼႆႉၶႃႈ။ ဢေႃႈ ႁူၺ်ႈၶႆႉ ဝဵင်းႁႅင်ၼေႃႈ။ ဢေႃႈ ၸွတ်ႇတဵၼ်းတီႈလႂ်ၶႃႈလႃႇၼႆႉ။ ၵေႃႈ ပုၵ်ႉၸေႃႇတီႈ ဢၼ်သႅင်ႇၶျိင်းၸၼ်းၸေးၼႆႉႁႃႉ ဢၼ်ယူႇတီႈလူတ်ႉလၢဝ်းထွင်းႁႃႉ ဢၼ်ယူႇတီႈတၢင်းၶိဝ်းလူတ်ႉလၢဝ်းထွင်းႁႃႉ။ တီႈႁိူၼ်းမႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆးၼေႃႈ။ ဢေႃႈ ဢေႃႈၶႃႈ ဝၼ်းထီႉ 17 ၼႃႇလုၵ်ႈၼႃႇ။ ဢေႃႈၶႃႈ မိူဝ်ႈၵွၼ်ႇၼႆႉ ၶဝ်တေယူႇတၢင်းႁူင်းယႃၵဝ်ႇႁႃႉ ၵမ်းၼႆႉ ၶဝ်ယၢႆႉႁိူၼ်းလူင်းမႃးယူႇတၢင်းၶိဝ်းလူတ်ႉလၢဝ်းထွင်းၼႆႉႁႃႉၼႆႉ ပွၵ်ႉၼႆႉႁႃႉၼႆႉ။ ၸႂ်ႈယဝ်ႉ ၸႂ်ႈယဝ်ႉ ၸႂ်ႈယဝ်ႉၶႃႈ မီးတီႈၼၼ်ႈတီႈလဵဝ်ၼႃႇ။ ဢေႃႈၶႃႈ။ ယိၼ်းလီၸူမ်းၸွမ်းလုၵ်ႈ။ မႂ်ႇသုင်ၶႃႈ မိူၼ်ၵၼ်ၶႃႈပေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ မႂ်ႇသုင်ၶႃႈ။ ၶႃႈၶႂ်ႈယွၼ်းထၢမ်ပေႃႈဝႃႈ ပေႃးၵူၼ်းလုၵ်ႈဝၼ်းဢႃးတိတ်ႉၼႆႉ တေၶႂ်ႈလႆႈလူတ်ႉၶႃႈဝႃႈ တေဢဝ်ဝၼ်းလႂ်လီၶႃႈၼႃႇ။ တေသိုဝ်ႉၼေႃႈ ဝၼ်းထီႉ 17 ဝၼ်းထီႉ 22 လႆႈလီၶႃႈ။ ဢေႃႈ ဝၼ်းထီႉ 17 ၵပ်း 22။ 17 လႄႈ 22 ၼႆႉၼေႃႈ ယႃႇပေၸႂ်ႉသီသွမ်ႇထဝ်ႈသွမ်ႇၼုမ်ႇၼႃႇ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇဝႆႉၵုင်းထဵပ်ႈဢေႃႈ။ ၵုင်းထဵပ်ႈတၢင်းလႂ်လႃႇၼႆႉ။ ၵုင်းထဵပ်ႈထႅဝ်သၢမ်လူင်းၼႆႉဢေႃႈ။ ဢေႃႈ ပီႈၼွင်ႉတၢင်းသၢမ်လူင်းၼႆႉၼေႃႈ။ ၵႂႃႇပုၵ်ႉၸွတ်ႇတဵၼ်းတီႈလႂ်လႃႇလုၵ်ႈ။ တီႈၼူၼ်းထပူရီဢေႃႈ။ ဢေႃႈ တီႈၸၢႆးဢူဝ်ႇၶဝ်ၼေႃႈ။ ပေႃႈလဵင်ႉ ၼႆႉၶႃႈ ဢူဝ်ႇၼူၼ်း။ ဢေႃႈၶႃႈၼႃႇ သိုဝ်ႉဝၼ်းထီႉ 17 လႄႈ 22 လႆႈလီၼႃႇလုၵ်ႈၼႃႇ။ ဢေႃႈၶႃႈ ၸူမ်းၼမ်ၼမ်ၶႃႈပေႃႈ။ မႂ်ႇသုင်ၶႃႈ မႂ်ႇသုင် ၸူမ်းၼမ်ၼမ်ၶႃႈ။ သၢဝ်ၼွင်ႉၼၢင်းဢေႃႈ ၵေႃႈၸၢႆးထုၵ်ႇတႃယိုင်ၼွင်ႉ ပီႈတေႁွင်ႉၵႂၢမ်းတႆးသိုဝ်ႈတွၼ်ႈတႃႇသူ ထွမ်ႇလႄႈ ထွမ်ႇလႄႈၼၢင်းဢိူၺ်း။ ပုမ်မိူဝ်ႈဝၼ်းလင် ဢေႃႈ မီးမၢဝ်ႇလုၵ်ႈၵူၼ်းၽၢၼ် ႁၼ်မႅၼ်ႈလုၵ်ႈယိင်းၵူၼ်းမီးလႄႈၸႂ်ၸႃ ႁၵ်ႉတီႈၵေႃႈမၼ်းဢမ်ႇႁၢႆ ႁၵ်ႉယူႇမၼ်းဢမ်ႇလၢႆ လွမ်ႁၵ်ႉ လွမ်ႁၵ်ႉ တီႈၼႂ်းၸႂ်မၼ်း ၵူဝ်ၵေႃႈႁၵ်ႉမၼ်း လွမ်ၸၢင်ႈပႅတ်ႈၵႂႃႇမၼ်း ယိၼ်းၸႂ် ယိၼ်းၸႂ် ယိၼ်းယူႇဝႆႉတီႈၼႂ်းၸႂ် သၢဝ်ၼွင်ႉၼၢင်းဢွၼ်ႇ ၵေႃႈၸၢႆးထုၵ်ႇတႃယိုင်ၼွင်ႉ ပီႈတေႁွင်ႉၵႂၢမ်းပႅင်းႁၵ်ႉတွၼ်ႈတႃႇၼၢင်း ႁၵ်ႉတီႈလႄႈၸၢႆးၸွင်ႇလၢႆ ၵႂၢမ်းမၢဝ်ႇႁၵ်ႉသၢဝ်ၼၢင်း။ သၢဝ်ၼွင်ႉၼၢင်းဢွၼ်ႇ ၵေႃႈၸၢႆးထုၵ်ႇတႃယိုင်ၼွင်ႉ ပီႈတေႁွင်ႉၵႂၢမ်းတႆးသိုဝ်ႈတွၼ်ႈတႃႇသူ ထွမ်ႇလႄႈ ထွမ်ႇလႄႈၼၢင်းဢိူၺ်း။ ပုမ်မိူဝ်ႈဝၼ်းလင် ဢေႃႈ မီးမၢဝ်ႇလုၵ်ႈၵူၼ်းၽၢၼ် ႁၼ်မႅၼ်ႈလုၵ်ႈယိင်းၵူၼ်းမီးလႄႈၸႂ်ၸၢတ်ႈ ႁၵ်ႉတီႈၵေႃႈမၼ်းဢမ်ႇႁၢႆ ႁၵ်ႉယူႇမၼ်းဢမ်ႇလၢႆ လွမ်ႁၵ်ႉ လွမ်ႁၵ်ႉ တီႈၼႂ်းၸႂ်မၼ်း။ မၼ်း လွင်ႈၸမ်ပႅတ်ႈၵႂႃႇမၼ်း ယဵၼ်ၸႂ် ယဵၼ်ၸႂ် ယဵၼ်ယူႇဝႆႉတီႈၼႂ်းၸႂ် သၢဝ်ၼွင်ႉၼၢင်းဢွၼ်ႇ ၵေႃႈၸၢႆးထုၵ်ႇတႃယိုၼ်းၼွင်ႉ ပီႈတေႁွင်ႉၵႂၢမ်းပႅင်းႁၵ်ႉတွၼ်ႈတႃႇၼၢင်း ႁၵ်ႉတႄႉလႄႈၸၢႆးၸွင်ႇလႃႈ ၵႂၢမ်းမၢဝ်ႇႁၵ်ႉသၢဝ်ၼၢင်း။ ႁၵ်ႉယူႇဢမ်ႇလၢတ်ႈၼမ် ၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ ဢၼ်ၼႆႉၵေႃႈ လိုဝ်းလင်လႅၵ်ႈလၢႆႈပိၼ်ႇလၢႆႈ ၵပ်းသိုပ်ႇဢဝ် ၼမ်ႉၵႂၢမ်းၶွင်မိူင်းၶႄႇၶႃႈ ၼမ်ႉၵႂၢမ်းၶွင်ထဵၼ်မီးမီးမီး ၼႆႉပဵၼ်ၼမ်ႉၵႂၢမ်းၶွင်တိူင်းလီႇၸုၼ်ႇ ပီႈၼွင်ႉႁဝ်းၶႃႈၼေႃႈ လိုဝ်းလင်ယူႇၼႂ်းပီဢင်းၵိတ်ႉ 1970 1980 ဢလူဝ်းလူဝ်းလူဝ်း လိုဝ်းလင်မႃး ႁဵတ်းႁႂ်ႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း လႆႈဢဝ်မႃးတႅမ်ႈၵႂၢမ်းတႆးၶဝ်သႂ်ႇ လွင်ႈႁႆႈလွင်ႈတိုင်ႈ လႅၵ်ႈလၢႆႈမႃးပဵၼ်လင်ႇၵႃႇၵပျႃႇတႆး ၶႅမ်ႉၼႃႇၶႃႈ ႁၵ်ႉယူႇဢမ်ႇလၢတ်ႈ ပဵၼ်ပီႈၸေးဢယေးယႂ်ႇ ပၢႆးမွၼ်းၸိူဝ်ႉၶိူဝ်းတႆးၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ႇယဝ်ႉၼေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ၽႄ ထမ်ႈပႃ ၵႂႃႇတီႈႁူၺ်ႈၽႃ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႉၸေႃႇတီႈၼၼ်ႈဢေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇၼႂ်းဝဵင်းပၢင်မၢၵ်ႇၽႃဢေႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼႆႉၶႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၵႂႃႇပုၵ်ႉၸေႃႇတီႈမႄႈတႅင်ၶႃႈဢေႃႈၼေႃႈ ၸမ်ဢိတ်းၼိုင်ႈၶႃႈ မိူဝ်ႈလဵဝ်ၼေႃႈ။ ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ်ၶႃႈ။ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ၵၢမ်ႇၸတႃႇဝႃႇသၼႃႇ ၵူၼ်းဢၢင်ႇၵႃႇ ၼႂ်းပီၵေႃးၸႃႇ 1387 ၶုၼႆႉ ႁႂ်ႈလႆႈမီးတၢင်းၽၢင်ႉသတိ လွင်ႈၽေးၶိူင်ႈၸၢၵ်ႈ ႁူမ်ႈလူၺ်ႈၵူၼ်းၸၼေႇဝၼ်းသဝ်ၶႃႈ။ ၵူၺ်းၼႃႇဝႃႈ ဝၼ်းဢၢင်ႇၵႃႇ ၸိူဝ်ႉၶိူဝ်းတႆးႁဝ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇၼႄႇ တႃႇသီႇႁိူၼ်းသီႇယေးၼႄႇ တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်းၼၼ်ႉ ပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ်လႄႈသီလိူင်။ ဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉသီလမ်ၶႃႈဢေႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်းၼမ်လိူင်လႆႈ လႄႉၵၼ်သုင်းသွင်ႇၸႂ်ႉ သီၵမ်ႇထဝ်ႈ သီၶမ်း ပိူၵ်ႇမၢၵ်ႇၸွၵ်း ၸႃႉၸိူဝ်းၼႆႉ ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၵၼ်သုင်းသွင်ႇၸႂ်ႉ သီမူၼ်ႈထဝ်ႈ မူၼ်ႈၼုမ်ႇ သီလႅင် သီၶွင်ႇ သီၶဵဝ် ၵၢမ်ႇၸတႃႇဝႃႇသၼႃႇ ၵူၼ်းဢၢင်ႇၵႃႇ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင်ၶႃႈ ၵႂႃႇပုၵ်ႉၸေႃႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ၶၢဝ်ႇငၢဝ်းလီ ပီႈၼွင်ႉတၢင်းမႄႈဢၢႆး ပီႈၼွင်ႉတၢင်း ဢၼ်ၼႆႉၶႃႈ ပီႈၼွင်ႉတၢင်းဢိူင်ႇတႃႈတွၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၵႂႃႇပုၵ်ႉၸေႃႇလႆႈဝႃႈ တီႈႁိူၼ်းမႄႈထဝ်ႈၼႃး တီႈႁဝ်းယၢမ်ႈၵႂႃႇပုၵ်ႉၸေႃႇ ၵူႈမိူဝ်ႈၵူႈပွၵ်ႈ ၵွပ်ႈပိူဝ်ႈဝႃႈ လုၵ်ႈယိင်းပိူၼ်ႈ လႆႈႁႅၼ်းဢဝ်ပၢၼ်ႇၽိူၼ် ႁပ်ႉၶၢမ်ႇတုင်းသုင်းသွင်ႇ သိုပ်ႇဢဝ်တီႈမႄႈထဝ်ႈၼႃးမႃး ၸိုဝ်ႈႁိူၼ်းမႄႈထဝ်ႈၼႃးၼၼ်ႉ ၵမ်းလဵဝ်ဢေႃႈၶႃႈၼေႃႈ။ ၵႂႃႇႁႃတီႈႁိူၼ်းၶွင်မႄႈၶူးၽၼ်း ပီႈၼွင်ႉႁဝ်းၶႃႈ မေႃသွၼ်မႄႈၶူးၽၼ်း တီႈႁူၺ်ႈမၢၵ်ႇၽိူင်း သွႆး 2 တီႈႁဝ်းယၢမ်ႈၵႂႃႇပုၵ်ႉၸေႃႇ ၵူႈမိူဝ်ႈၵူႈပွၵ်ႈၼၼ်ႉ ႁိူၼ်းမႄႈထဝ်ႈၼႃး ႁူၺ်ႈမၢၵ်ႇၽိူင်း သွႆး 2 ၵႂႃႇပုၵ်ႉၸေႃႇလႆႈယဝ်ႉၶႃႈ။ ဢၼ်ၼႆႉတီႈၼိုင်ႈၼေႃႈ။ ယဝ်ႉၵေႃႈ ထႅင်ႈတီႈၼိုင်ႈၵေႃႈ ၶၢဝ်ႇငၢဝ်းလီ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေဢမ်ႇလႆႈသုမ်းၶၢဝ်းယၢမ်း ၵႂႃႇတႃႇပႆတၢင်းၵႆၼေႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ်ၼႆႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ တၢင်းတႃႈမၢၵ်ႇၵႅင်းၼႆႉ ၸႃႉၸိူဝ်းၼႆႉ ၵႂႃႇပုၵ်ႉၸေႃႇတီႈသႅင်ႇ တီႈပိူၼ်ႈၶၢႆၶဝ်ႈၽၵ်း ပိူၼ်ႈႁွင်ႉဝႃႈ လၢၼ်ႉၶူဝ်းပိုၼ်ႉမိူင်း တီႈယူႇတၢင်းတႃႈမၢၵ်ႇၵႅင်း သွႆး 5 ၶွင်ပီႈလမ်းလူင်း ပီႈၶၼ်ၵႅဝ်ႈ ၵႂႃႇႁႃပီႈၶၼ်ၵႅဝ်ႈ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ်ၼေႃႈ ၵႂႃႇတီႈသႅင်ႇလၢၼ်ႉ တီႈပိူၼ်ႈၶၢႆ ဢေႃႈၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ပိူၼ်ႈႁွင်ႉဝႃႈ ၶူဝ်းပိုၼ်ႉမိူင်း ၵႂႃႇပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းတႃႈတွၼ်း။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး ထႅင်ႈတီႈၼိုင်ႈၶႃႈ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇလႆႈတီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆးမႁႃထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်း တီႈသႅင်ၼွင်ႉၼၢင်းပေႇ သႅင်ဢဵင်းၽိမ်း သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃး သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈလဵဝ်ပိူၼ်ႈသုတ်ႉၵႂႃႇၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း တွင်ႈထၢမ်ႁႃၼွင်ႉၼၢင်းပေႇ ၵႂႃႇဢမ်ႇၺႃး တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ပီႈၼွင်ႉလမ်းပၢင်း တီႈလႆႈတွင်ႈထၢမ်ၵၼ်မႃး တေလႆႈလဵင်ႉၵၼ်ၵွၼ်ႇ ၼႂ်းလိူၼ်ၵမ်မႂ်ႇၼေႃႈ။ ဝၼ်းၸၼေႇ ဝၼ်းသဝ် တီႈ 20 တၼင်းၼူၺ်ႇ ဝၼ်းတိတ်ႉ တီႈ 21 တၼင်းလႃႇ ဝၼ်းၸၼ် တီႈ 22 လိူၼ်ၵမ်မႂ်ႇ ၶိုၼ်ႈ 1 ၶမ်ႈ 2 ၶမ်ႈ 3 ၶမ်ႈ ၸမ်ၸမ်ၼႆႉ လႆႈလီၼႃႇၶႃႈ။ ၵွပ်ႈပိူဝ်ႈဝႃႈ လိူၼ်ၸဵင်တေၵႂႃႇသုတ်းသဵင်ႈ လပ်းမွတ်ႇပႅတ်ႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19 သေလႄႈ ဝၼ်းၼၼ်ႉ ႁဝ်းၶႃႈတေလႆႈတႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် လွႆၵဵဝ်ႇ ဢၼ်ၵဵဝ်ႇပိူဝ်ႉပႅတ်ႈၵၼ် ၵေႃႈၸုမ်ႇၸုမ်ႇ ယဝ်ႉၵေႃႈ တေတႆႈဢဝ်ၶိုၼ်း ပွင်လေႃးၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 20 လိူၼ်ၵမ်မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ။ ဝၼ်းၼၼ်ႉ ပွင်လေႃးၵၼ်ၼေႃႈ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃးဢေႃႈ။ တၢင်းႁၢင်ႈၶျတ်း တီႈသႅင်ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးဢေႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ဝၼ်း ပုတ်ႉတႁူး ဝၼ်းပုတ်ႉ မိူဝ်ႈၽုၵ်ႈ ဢမ်ႇပႆႇလီလဵင်ႉၶႃႈ။ ၸိူဝ်းၸႃႉလႆႈ မီးတၢင်းမျၢတ်ႈတၢင်းမၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်းၵၼ် မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼႆႉ ၵႂႃႇလဵင်ႉၵၼ် ဝၼ်းတီႈ 20 လႆႈ 21 လႆႈ 22 လႆႈ ၼႂ်းလိူၼ်ၵမ်မႂ်ႇၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၶၢႆႉတီႈယူႇတီႈၵိၼ်လႆႈၶႃႈ မိူဝ်ႈၼႆႉမိူဝ်ႈၽုၵ်ႈၼေႃႈ။ မႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇလႆႈ တၢင်းလၢၼ်ႉ 2 တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႁိူၼ်းပေႃႈလုင်းပသိတ်ႉ ပသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ လိူၼ်လပ်း တီႈဢမ်ႇလီၵၢတ်ႇလီၵျႃႇ ၼွင်တႃႉမႆႈၸႂ်ၸွမ်းၼႃႈ ၸိူဝ်းၸႃႉပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇၵဵဝ်ႇၸတႃႇဝုတ်ႉ ၵၢမ်ႇဢူၼ်ပိူဝ်ႉ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ မီးၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉဝႃႈပီၸၢင်ႉ၊ ၵေႃႉၵိူတ်ႇပီငူးဢွၼ်ႇ၊ ၵေႃႉၵိူတ်ႇပီလိင်း၊ ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ၽူႈမီးၼမ်ႉၵၢမ်ႇၵဵဝ်ႇၸတႃႇဝတ်ႉ ဝႃႇသၼႃႇ တီႈဢူၼ်ပိူဝ်ႉၶႃႈ။ တီႈႁူမ်ႈႁွမ်းပွင်လေႃးၸွမ်းပိူၼ်ႈၵေႃႈ မီးဢၢင်ႇၵႃႇလႄႈၸၼေႇ ဢၼ်ၼႆႉၵေႃႈ သတိလွင်ႈၽေးၶိူင်ႈၸၢၵ်ႈ ပီႈၼွင်ႉႁဝ်းၶႃႈ ထိုင်ၽွင်းယၢမ်းလိူၼ်လပ်းမႃး ယႃႇပေလႆႈၵၢတ်ႇလႆႈၵျႃႇ ႁႂ်ႈလႆႈၵူဝ်းၵႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ တၢၼ်ႇလီလႆႈလူႉႁၢႆတၢႆပႅတ်ႈၵၼ် မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း ၼင်ႇႁိုဝ်တေဢမ်ႇလႆႈလူႉသုမ်း ဢႃႇလုင်ႈတင်းမူတ်းတင်းသဵင်ႈ ၵၢမ်ႇၸတႃႇဝႃႇသၼႃႇႁဝ်း ပႅၵ်ႉသမ်ႉဝႃႈ မၼ်းဝဝ်းမၼ်းမွင် တူၵ်းထွင်ႇယူႇၼႂ်းဢယွႆႇၵႃႈႁိုဝ်ၵေႃႈယဝ်ႉၵေႃႈ ႁဝ်းတေလႆႈႁၢမ်ႈထီးဝႆႉ ႁၢမ်ႈသီးဝႆႉ ႁၢမ်ႈထိင်းဝႆႉလႆႈ တႃႇဝုၼ်ႇပုၼ်ႈၽွၼ်း ႁဝ်းတေတၼ်းၶိုတ်းလႆႈ ႁၼ်ၼႃႈလုၵ်ႈၶူၺ်လုၵ်ႈပႂ်ႉ ႁၼ်ၼႃႈလၢၼ် တႃႇတီႈတေမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈ ၶိူဝ်းမႄႈ တႃႇဝုၼ်ႇပုၼ်ႈၽွၼ်း ႁဝ်းတေလႆႈသၢင်ႈတႃႇၼ ႁဝ်းတေလႆႈၵျၢမ်ႇမႃႇ ယူႇၼႂ်းသီႇလ ႁဝ်းတေလႆႈၶဝ်ႈၵမ်ႇမထၢၼ်း ယူႇၼႂ်းပၢၼ်ၵူၼ်း။ ပေႃးႁဝ်းလႆႈလူႉႁၢႆတၢႆပႅတ်ႈၵေႃႈ ၵုသူဝ်ႇၽွၼ်းလီ တီႈႁဝ်းလႆႈႁဵတ်းၼႂ်းၸၢတ်ႈပၢၼ်ၵူၼ်း ႁဝ်းတေလႆႈၸႂ်ႉၸၢမ်းႁပ်ႉၶၢမ်ႇၵႂႃႇၼႃႈ ၶိူဝ်းတႆးႁဝ်းၶႃႈ လိူၼ်လပ်း ပိူၼ်ႈထိုင်လႄႇၵၼ် လွႆၵဵဝ်ႇ ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ။ ယႃႇပေလႆႈၵၢတ်ႇလႆႈၵျႃႇ ဝၼ်းထီႉ 19 တႆးပႅတ်ႈ ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်း ဝၼ်းထီႉ 20 လိူၼ်ၵမ်မႂ်ႇ 1 ၶမ်ႈ တႆးဢဝ်ပွင်လေႃးၵၼ်ၶိုၼ်း။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆး ယႂ်ႇပုၵ်ႈၸေႃႇလႆႈတီႈလဵဝ်ဢေႃႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇ ၵူႈမိူဝ်ႈၵူႈပွၵ်ႈသေလႄႈ မိူဝ်ႈပူၼ်ႉမႃးယူႇၽၢႆႇသၢႆႉမိုဝ်း မိူဝ်ႈလဵဝ် လႆႈသုတ်းၶၢႆႉၵႂႃႇယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်း တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈသႅင်ႇလၢၼ်ႉၾၢႆႉတွင်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄႈလူၼ်ႉမႄႈၵၢဝ် မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈၸေးလေး။ ဢေႃႈ ဝႃႈႁိုဝ်လူး။ ၶႃႈ ၶႂ်ႈထၢမ်ဝႃႈ လိူၼ်ၼႃႈၼႆႉ ဝၼ်းလီပဵၼ်ဝၼ်းလႂ်ၼႆၶႃႈ။ တေႁဵတ်းသင်လႃႇလုၵ်ႈ။ ၶႃႈ တေႁဵတ်းႁိူၼ်းၼေႃႈ။ တေပုၵ်းႁိူၼ်း ၸွင်ႇႁိပ်ႈၼႅတ်ႈႁိုဝ်လုၵ်ႈ။ ပေႃးဢမ်ႇႁိပ်ႈ ၼႅတ်ႈ လႆႈဝႃႈၼႅတ်ႈ ဢူဝ်ႈ ၵၢင်ႉၵဝ်ဢိူဝ်ႈ။ ပေႃးပဵၼ်လႆႈ ပႂ်ႉလိူၼ် 4 ဢဝ်လႆႈလုၵ်ႈ၊ လိူၼ်ၵမ်ပိူၼ်ႈၵေႃႈ ဢမ်ႇလႄႇၵၼ်ၼေႃႈလုၵ်ႈၼေႃႈ။ လိူၼ် 4 ဢမ်ႇပဵၼ်လိူၼ်လႃႈတၢမ်ႇဢီႈၶႃႈၼၼ်ႉ၊ လိူၼ် 3 ၵေႃႈ ဢမ်ႇပဵၼ်လိူၼ်လႃႈတၢမ်ႇဢီႈၶႃႈၼၼ်ႉ။ ဢမ်ႇပဵၼ်သင် လႆႈလႆႈ ယႃႇပေၺႃး ယႃႇပေၺႃးဝၼ်းႁဝ်းၵူၺ်းၼေႃႈ။ ဢေႃႈ။ ပႂ်ႉလိူၼ် 4 ဢဝ်လႆႈလုၵ်ႈ။ ယူႇတၢင်းလႂ်လႃႇၼႆႉ။ ယူႇတၢင်းမႄႈႁၢင်ႉမႄႈဢၢႆးၼႆႉၵူၺ်းၶႃႈ။ ဢေႃႈ တၢင်းမႄႈဢၢႆးၼႆႉၼေႃႈ။ ၵိူတ်ႇဝၼ်းသင်ၶႃႈလႃႇၼၼ်ႉ၊ ပေႃႈၸဝ်ႈႁိူၼ်းဝၼ်းသင်။ ဝၼ်းဢႅင်ႇၵႃႇၶႃႈ။ ယဝ်ႉမႄႈမၼ်းလူး။ ဝၼ်းတၢင်းလၢဝ်။ လႆႈ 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 လႆႈ။ တေတူၺ်းပၼ် ပႂ်ႉထွမ်ႇၵူႈမိူဝ်ႈၵူႈဝၼ်း ပေႃးလိူၼ်မႂ်ႇၼႃႇ၊ လိူၼ် 4 မႂ်ႇ ဢေႃႈၶႃႈ လိူၼ် 4 မႂ်ႇ ပႂ်ႉထၢမ်ၼေႃႈ။ မိူဝ်ႈလဵဝ်ၼႆႉ ၸေႉၸုင်ႇၵူႈလွင်ႈဢေႃႈၼေႃႈ၊ တင်းငိုၼ်းတင်းၶူဝ်းလဵင်ႉ ဢုတ်ႉၸႃႇပိတ်ႉၸေးသင်ၼေႃႈ။ ဢေႃႈ ၸေႉၸုင်ႇဢေႃႈၶႃႈ။ လီလီ ၸူမ်းၸွမ်းၼေႃႈ။ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇ ပီႈၼွင်ႉမႄႈသုၼ်ၼႆႉ။ ဢေႃႈ ၵႂႃႇပုၵ်ႈၸေႃႇတီႈၼမ်ႉမေႃႇသႃႇဝႃႇဢေႃႈ။ လႆႈမႃးႁိုင်ယဝ်ႉၼႄလုၵ်ႈ။ ဢေႃႈ လႆႈမႃးလၢႆပီယဝ်ႉၶႃႈလူး။ ၼေႃႈ လႆႈၵူဝ်းၵႂႃႇ ဢေႃႈ တႄႉတႃႇသေႇၼေႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်းၼႃႇလုၵ်ႈၼေႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ဢေႃႈ သဝၢတ်ႇတီၶႃႈ ပေႃႈၸေးလေးဢေႃႈ။ ဢေႃႈ ဢၼ်ၶႂ်ႈပုၵ်ႉသိုင်ႇၼိုင်ႈ ဢေႃႈ တေပုၵ်ႉလႆႈဝၼ်းလႂ်ၼႆ ၶႂ်ႈထၢမ်တူၺ်းဢေႃႈ။ ၵူၼ်းဝၼ်းသင်ၶႃႈလႃႇၼႆႉ။ ႁႃႉ။ ၵူၼ်းဝၼ်းသင်ၶႃႈ ၸဝ်ႈၶွင်မၼ်းဢေႃႈ။ ၵူၼ်းၸဝ်ႈၶွင် ၵူၼ်းဝၼ်းသင် ဝၼ်းဢင်းၵၢၼ်းဢေႃႈ။ ဢဝ်ဝၼ်းထီႉ 22 လႆႈၶႃႈၼေႃႈ။ တၼင်းလႃႇ ဝၼ်းၸၼ်ထီႉ 22 လိူၼ်ၵပ်းမႂ်ႇ 3 ၶမ်ႈၼႃႇ။ ဢေႃႈ ဝၼ်းထီႉ 22 ၼႃႇၶႃႈၼေႃႈ။ ဝၼ်းထီႉ 22 လႆႈလီၼေႃႈ ပေႃးလွင်ႈသိုင်ႇၼေႃႈ။ ဢေႃႈ ၶႃႈ။ ယူႇတၢင်းလႂ်ၶႃႈလႃႇ။ ပဵၼ်ႁၢင်ႈၼႆ ပေႃးတီႈလႄႈၶႃႈ။ ႁဵတ်းသင်ၶႃႈၵေႃႈ။ ပဵၼ်ၼႂ်းလိူၼ်ၵမ်ၼႆႉၵေႃႈ ပဵၼ်ႁၢင်ႈၶႃႈၼေႃႈ။ ပဵၼ်ႁၢင်ႈ ပဵၼ်ႁၢင်ႈၶႃႈ။ ၸွင်ႇႁိပ်ႈၼႅတ်ႈၼႆႉ ၵေႃႈ ဢမ်ႇႁိပ်ႈၼႅတ်ႈၵေႃႈ တေပႂ်ႉလိူၼ် 4 ၵေႃႈလႆႈ ပေႃးလွင်ႈသိုင်ႇၼေႃႈ။ ဢေႃႈ ႁၢမ်ႈၶႂ်ႈႁိပ်ႈဢီႈၼေႃႈၼၼ်ႉ။ ပေႃးႁိပ်ႈၵေႃႈ ဝၼ်းထီႉ 22 ၼႆႉလႆႈၼႃႇ။ ဢေႃႈ ဢေႃႈၶႃႈ။ ဢွၼ်တၢင်းတီႈႁဝ်းတေတေႃႉၽိူင်းၶိုၼ်ႈတၢင်ႇ ၸိူင်ႉၼႆ ႁဝ်းၸင်ႇၵွႆႈတူၺ်းဝၼ်းထႅင်ႈၵမ်းၼေႃႈ။ ပေႃးႁဝ်းပုၵ်ႉယဝ်ႉယဝ်ႉ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ဢေႃႈ ယူႇမႄႈႁွင်ႈသွၼ်ၶႃႈဢေႃႈ။ ယဝ်ႉ တေပုၵ်ႉႁဵတ်းတၢင်းလႂ်သိုင်ႇ။ တေႁဵတ်းၼႆႉႁႃႉ ၼႆႉႁဵတ်းတၢင်းၼႃႈႁိူၼ်းၼႆႉဢေႃႈ။ ဢေႃႈ ဢေႃႈ ဢေႃႈၶႃႈ ဢေႃႈၶႃႈ လႆႈ ဝၼ်းထီႉ 22 ၶႃႈၼႃႇ တၼင်းလႃႇ ဝၼ်းၸၼ်ထီႉ 22 ၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၶႃႈ မႂ်ႇသုင်။ ဢေႃႈ မႂ်ႇသုင်ၶႃႈ။ ယိၼ်းလီၶႃႈ ၶႃႈ။ ၼွင်ႉမူၺ်ၶမ်း ၼွင်ႉမူၺ်ၶမ်း ၵေႃႉႁၵ်ႉဢွၼ်ႇမူၺ်ၶမ်း ယူႇၵွၼ်ႇၼႃႈပီႈ တေမိူဝ်းယဝ်ႉၼွင်ႉဢွၼ်ႇဢူၺ်း ဢမ်ႇႁိုင်ၸၢႆးတေၶိုၼ်းမႃး ၸူးၼွင်ႉယူႇၸမ် ပီႈဢၢၼ်းမိူဝ်းၵႂႃႇၵႅပ်ႉၼိုင်ႈ ၶၢဝ်းမၼ်းဢမ်ႇႁိုင် ဢမ်ႇထၢင်ႇသေတေလႆႈမိူဝ်းၵေႃႈ ၸၢႆးႁဝ်းဢမ်ႇၸၢင်ႈႁၵ်ႉၼွင်ႉမူၺ်ၶမ်း ဢမ်ႇထၢင်ႇသေတေလႆႈမိူဝ်းယဝ်ႉ ၸႂ်ဢမ်ႇလီ လမ်းလမ်းၶႅတ်းၵႅင်ႈယုမ်ႉၵေႃႈ ၼႂ်းၸႂ်ဢမ်ႇသိူဝ်း။ မူၺ်ၶမ်းၼွင်ႉဢွၼ်ႇႁၵ်ႉဢိူၺ်း ပႂ်ႉထႃႈတေႃႇပီ ၵႂႃႇဢမ်ႇႁိုင် ပီတေၶိုၼ်းမႃး ၸူးၼွင်ႉဢွၼ်ႇၵေႃႈ ၸၢႆးႁၵ်ႉမူၺ်ၶမ်း။ မူၺ်ၶမ်းဢွၼ်ႇဢိူၺ်း ပီႈဢၢၼ်းဝႆႉႁၵ်ႉၼွင်ႉၵေႃႉလဵဝ် ၼွင်ႉတမ်းၸႂ်ၼႃႈ ပႂ်ႉထႃႈၸၢႆးလူး။ ယူႇၸမ်ၵၼ်ၵေႃႈႁၵ်ႉယူႇ ၽၢတ်ႇၵႂႃႇတီႈၵႆၵေႃႈႁၵ်ႉယူႇ ၸႂ်ႁၵ်ႉဢွၼ်ႇၸၢႆးမီးဝႆႉတႃႇသူ။ ဢမ်ႇလိုမ်း ဢမ်ႇလိုမ်း ႁၵ်ႉၼွင်ႉမူၺ်ၶမ်းယူႇ။ မူၺ်ၶမ်းဢွၼ်ႇဢိူၺ်း ၼွင်ႉၶမ်းဢွၼ်ႇဢိူၺ်း ၵေႃႉႁၵ်ႉဢွၼ်ႇပီႈဢိူၺ်း။ ယူႇၵွၼ်ႇၼႃႈ ပီႈတေမိူဝ်းယဝ်ႉ ၼွင်ႉဢွၼ်ႇဢိူၺ်း။ ဢမ်ႇႁိုင် ၸၢႆးတေၶိုၼ်းမႃး ၸူးၼွင်ႉယူႇၸမ်။ ပီႈဢၢၼ်းမိူဝ်းၵႂႃႇၵႅပ်ႉၼိုင်ႈ ၶၢဝ်းမၼ်းဢမ်ႇႁိုင်။ ဢမ်ႇထၢင်ႇသေ တေလႆႈမိူဝ်းၵေႃႈ ၸၢႆးဢမ်ႇၸၢင်ႈႁၵ်ႉၼွင်ႉမူၺ်ၶမ်း။ ဢမ်ႇထၢင်ႇသေ တေလႆႈမိူဝ်းယဝ်ႉ ၸႂ်ဢမ်ႇလီ။ လွမ်လွမ်ႁဵတ်းၵႅင်ႈယုမ်ႉၵေႃႈ ၼႂ်းၸႂ်ဢမ်ႇသိူဝ်း။ မူၺ်ၶမ်းၼွင်ႉဢွၼ်ႇႁၵ်ႉဢိူၺ်း ပႂ်ႉထႃႈတေႃႇပီ ၵႂႃႇဢမ်ႇႁိုင် ပီႈတေၶိုၼ်းမႃး ၸူးၼွင်ႉဢွၼ်ႇၵေႃႈ ၸၢႆးႁၵ်ႉမူၺ်ၶမ်း။ မူၺ်ၶမ်းဢွၼ်ႇဢိူၺ်း ပီႈဢၢၼ်းဝႆႉႁၵ်ႉၼွင်ႉၵေႃႉလဵဝ် ၼွင်ႉတမ်းၸႂ်ၼႃႈ ပႂ်ႉထႃႈၸၢႆးလူး။ ယူႇၸမ်ၵၼ်ၵေႃႈႁၵ်ႉယူႇ ၽၢတ်ႇၵႂႃႇတီႈၵႆၵေႃႈႁၵ်ႉယူႇ ၸႂ်ႁၵ်ႉဢွၼ်ႇၸၢႆးမီးဝႆႉတႃႇသူ။ ဢမ်ႇလိုမ်း ဢမ်ႇလိုမ်း ႁၵ်ႉၼွင်ႉမူၺ်ၶမ်းယူႇ။ ၼွင်ႉဢွၼ်ႇဢိူၺ်း ၼွင်ႉဢွၼ်ႇဢိူၺ်း ၵေႃႉႁၵ်ႉဢွၼ်ႇမူၺ်ဢိူၺ်း။ ဢေႃႈၶႃႈ ၸူမ်းၸွမ်း ၵူႈတီႈၵူႈတၢင်း ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ၶွပ်ႈၶုၼ်မုၼ်တၢင်း ၵူႈၸဝ်ႈၵူႈပႃးၶႃႈ။ မိူဝ်ႈၽုၵ်ႈ တေၵႂႃႇပုၵ်ႈၸေႃႇမႃးဝႆႉဢေႃႈ တီႈၵျွင်းဝတ်ႉၽြႃးသိင် ၸွင်ႇၽုၺ်ႇ ၽုၺ်ႇၵူႈမိူဝ်ႈၵူႈဝၼ်းၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ် ဢမ်ႇပွင်ႇၸႅင်ႈလႅင်းလႂ်လွင်ႈလႂ် တွင်ႈထၢမ်ထိုင်ပၢင်လႆႈ တီႈမၢႆၽူင်း ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇဢေႃႈ။ ပီႈၼွင်ႉမိူင်းတႆးၵေႃႈ တႆး 8 လိူၼ်ၸဵင် လပ်းတႆး 8 လိူၼ်ၵမ်း မႂ်ႇ 1 ၶမ်ႈ တႆးဢဝ်ဝၼ်းလဵဝ်ၵၼ်ၶႃႈၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ။ မႃးပုၵ်ႈၸေႃႇတီႈဝဵင်းလၢင်းၶိူဝ်း။ ဢူဝ်း ၶၢဝ်းၵတ်းၼင်ႇၼႆ လၢင်းၶိူဝ်းပိူၼ်ႈမီးငႃးထၢၼ် ပႃးပီႈၼွင်ႉႁဝ်းၶႃႈၼေႃႈ။ ဝၢၼ်ထူၼ်ႈၼေႃႈ ၽႂ်လႆႈၵိၼ်ၼႃႇ ၼမ်ႉထၢၼ်ဝႃႈ ငႃးထၢၼ်ဝႃႈ ၸႃႉၸိူဝ်းၼႆႉၼေႃႈ။ ပီႈၼွင်ႉႁဝ်းၶႃႈ မႃးပုၵ်ႈၸေႃႇတီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈသႅင်ႇၼၢင်းၼၢင်းၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင် ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်းလႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉၵဝ်ႇဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူဝ် ဝၼ်းပုတ်ႉ တီႈ 17 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃးပဵၼ်လိူၼ် ၸဵင်ႇလွင်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႂ်ႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႇ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း ပွၵ်ႈတေႃႇႁူဝ်ၶိူဝ်းတႆးတႄႉ ပိူၼ်ႈလႄႇၵၼ်မီးမႃး သၢပ်ႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူဝ်ၶိူဝ်းတႆး ပိူၼ်ႈလႄႇၵၼ်ငိူင်ႉၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီဢမ်ႇလႄႇ တေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉသတ်းမႃးလဵင်ႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်ၵႂၢႆးပႃး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉပႃး သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉဢေႃႈ။ တၢင်းႁိုင် ပိူင်သႂ်ၽႃႉ တီႈသႅင်ၶိတ်ႉတူၵ်းၼင်ႇ ပၢတ်ႈသွင် ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်းမဝ်ၵႃး ဢလူဝ်းလူဝ်း ႁူပ်ႉထူပ်းၺႃး ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇ ပၢတ်ႈ 16 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ ၽႂ်လႂ်မီးလွင်ႈၶေႉၶဵင်ႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈ သူးတွင်းတိူင်ႇဢေႃႈ။ ယဝ်ႉၵေႃႈ ၽုၵ်ႈသွမ်းဢဝ်မွၵ်ႇဢဝ်လူင် ၶႅမ်ႉၼႃႇၶႃႈ ပဵၼ်ဝၼ်းမႁႃႇသလေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေ မႂ်ႇၵေႃႈလႆႈလီၼႃႇ ဝၼ်းတဵမ်ဝၼ်းလူၼ်ႉ ဝၼ်းၽတ်ႉတရတိထိ တၢင်ႇၸိုဝ်ႈလၢႆႈၸိုဝ်ႈမႂ်ႇ ၶႅမ်ႉၼႃႇ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸဵပ်းၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်းၵႆႇၽႆႇၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီ တေႃႇငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း ၶႅမ်ႉၼႃႇ မိူဝ်ႈၽုၵ်ႈၼႆႉၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄႈသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉၶႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇလူၺ်ႈတၢင်းမၢၵ်ႈမီး လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေး ဢုၵ်ႉၸႃႇပိတ်ႉၸေး ၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းလႆႈႁူပ်ႉထူပ်းၺႃး ၵဵဝ်ႇၸႃးယဝ်ႉၵေႃႈ ဢွင်ႇပွင်ႇဝႃႈ ႁႂ်ႈလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ႁွင်ႈလႆႈမုင်ႈမွင်းမႃးၵေႃႈ ၸၢင်ႈလႆႈႁူႉၸၵ်းၵၼ် ၵေႃႉဢၼ်ၶဝ်ႈမႃးမီးၼႂ်းမၵ်ႉတႃၼၢင်း ပွင်ယၢမ်းယၢမ်းယၢမ်းႁိုဝ်ယၢမ်းၵႂၢင်ႈ ၸၢႆးမႃးၼႄတၢင်းၸီႉပၼ် ၶွပ်ႈၸႂ်တၢင်ႇထိုင်ၵေႃႈမီးၸႂ်လီ တၢမ်ဢမ်ႇၸွႆႈမိူဝ်ႈသုမ်ႁၵ်ႉလႄႈ ႁူဝ်ၸႂ်ပဵၼ်ၸဵပ်းၼၼ်ႉ